မႂ်ႇသုင် ပီႈၼွင်ႉၽူႈပၼ်ႁႅင်းႁဝ်းၶႃႈတင်းသဵင်ႈ။ မိူဝ်ႈၼႆႉ ႁူပ်ႉထူပ်းၵၼ် ၼႂ်းဝၼ်းထီႉ 11 လိူၼ်မေႇ ပီ 2022 လိူၼ် 6 မႂ်ႇ 12 ၶမ်ႈ ပီတႆး 2116 ၼီႈ တူၵ်းမႅၼ်ႈၼႂ်းဝၼ်းပုတ်ႉၼႆၶႃႈလႄႈ ႁူပ်ႉထူပ်းၵၼ်တင်း ၶေႃႈထတ်းသၢင်ၵၢၼ်မိူင်း။ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ၸွင်ႇထုၵ်ႇလီၵႂႃႇဢုပ်ႇၸွမ်းသိုၵ်းမၢၼ်ႈ မိၼ်းဢွင်ႇလၢႆႇႁိုဝ်။ ၸဝ်ႈပၢႆးၵမ် ၸၢႆးတိုၼ်းႁၼ်။ မိူဝ်ႈပႆႇထိုင်ပီ 2012 ၸွမ်ၸိုင်ႈ ဢူးတဵင်းသဵင်ႇ ပႆႇယွၼ်းႁူမ်ႈမိုဝ်း ဢုပ်ႇဢူဝ်းဢဝ်လွင်ႈငမ်းယဵၼ်ၼၼ်ႉ သိုၵ်းတႆးႁဝ်း လႆႈမူၵ်းၸွၵ်းမူၵ်းထိူၼ်ႇသေဢမ်ႇၵႃး ၽၢင်ႁၢင်ႈၶူဝ်းၼုင်ႈၵေႃႈ ဢမ်ႇၸၼ်ၸႂ်။ ပိူၼ်ႈၵေႃႈပႆႇႁူႉၸၵ်းၵႃႈႁိုဝ်လႄႈ မိူဝ်ႈၼၼ်ႉ ပိူၼ်ႈတိုၵ်ႉႁွင်ႉၵူၼ်းထိူၼ်ႇယူႇ။ ႁႅင်းသိုၵ်းၵေႃႈဢမ်ႇၼမ် ၵူၼ်းၼုမ်ႇၵေႃႈ ၽႂ်ပႆႇသူၼ်ၸႂ်ၶဝ်ႈႁဵတ်းသိုၵ်း။ ဢၼ်ဢွၵ်ႇၸႂ်သေၵႂႃႇႁဵတ်းၵေႃႈဢမ်ႇၼမ်။ ယႃႇဝႃႈႁဵတ်းသိုၵ်းလႃႈ တေႃႇၵူၼ်းမိူင်းၵူၺ်း ပေႃးဢမ်ႇယူႇမိူင်းၵိုင်ၼႆ တႃႇတေၵႂႃႇဝႆႈၽြႃးလိူၼ်သီႇမိူင်းၵိုင်ၵူၺ်းၵေႃႈ ဢမ်ႇပေႃးၶႂ်ႈႁတ်း။ ၵွပ်ႈဝႃႈ ယၢမ်ႈၵူဝ်မႃး ၸဵမ်မိူဝ်ႈပၼ်တႅပ်းသီႇတႅပ်းပုၼ်ႉယဝ်ႉ။ ဝၢႆးသေ ပီ 2012 ၶိင်းတဵင်းသဵင်ႇ ယွၼ်းႁူပ်ႉထူပ်းဢုပ်ႇဢူဝ်းလွင်ႈငမ်းယဵၼ်လႄႈ ၵႂႃႇငၢႆႈမႃးလူမ်။ သဵၼ်ႈတၢင်းလိၼ်ၵေႃႈ ပဵၼ်သဵၼ်ႈတၢင်းသိူဝ်ႇယၢင်မႃး၊ ၾႆးၾႃႉလေႃးပိတႃႉ ဢၼ်လူဝ်ႇၶိူင်ႈၸၢၼ်ၾႆးၵေႃႈ ဢမ်ႇၸႂ်ႉယဝ်ႉ။ ၶူဝ်းလၢႆးၶဝ်ၵေႃႈ ထၢင်ႇႁၢင်ႈႁူၺ်းႁွင်ႉ ၸၢၼ်ၽူႈမီးတၢင်းႁူႉ ပၺ်ႇၺႃႇယႂ်ႇ ႁူပ်ႉထူပ်းဢုပ်ႇဢူဝ်း လႅၵ်ႈလၢႆႈတၢင်းႁူႉၵၼ်မႃး။ ၽၢင်ႁၢင်ႈသိုၵ်းၶဝ်ၵေႃႈ လႅၵ်ႈလၢႆႈမႃး။ ႁဵတ်းပၢင်ၽိုၵ်းၽွၼ်ႉၼမ်ႉၵတ်ႉၵူၼ်းၼုမ်ႇ တိုၵ်းသူၼ်းၵူၼ်းၼုမ်ႇ ပၼ်ႁႅင်းၵူၼ်းၼုမ်ႇ ဢမ်ႇႁဵတ်းႁႂ်ႈၵူၼ်းမိူင်းၵူဝ်သိုၵ်းလႄႈ ၸင်ႇၸမ်ၸႂ်ၵူၼ်းမိူင်းမႃးၼၼ်ႉယဝ်ႉ။ ဝၢႆးသေၼၼ်ႉယဝ်ႉ ၽႂ်ၽႂ်ၵေႃႈ ၶႂ်ႈၶိုၼ်ႈလဵပ်ႈႁဵၼ်း ၶိုၼ်ႈလႄႇပွႆးဝၼ်းၸိူဝ်ႉၸၢတ်ႈၸိုင်ႈတႆးမႃးယူႇယဝ်ႉ။ သိုပ်ႇသေၼၼ်ႉ ၵူၼ်းမိူင်းၵေႃႈ မီးႁႅင်းၸႂ်မႃးသေ ၶႂ်ႈၸွႆႈထႅမ်မႃးၼမ်ယူႇယဝ်ႉ။ ၽွင်းၵူၼ်းမိူင်းပၼ်ႁႅင်းၶဝ် ႁၼ်လီၶဝ်ၼၼ်ႉ ၶဝ်ၵေႃႈ ၶႅၼ်းမီးႁႅင်းၸႂ် ႁႅင်းသိုၵ်းၵေႃႈ ၼမ်ၶိုၼ်ႈမႃး။ ႁဵတ်းၼၼ်သေ ၶဝ်ၵေႃႈ ဢဝ်ၽၢႆႇပၢႆးပိင်ႇၺႃႇ ၽၢႆႇပၢႆးယူႇလီ ၽၢႆႇပၢႆးဢုပ်ႉပိူင်ႇ ၽၢႆႇၶွၼ်ႇ ၽၢႆႇပႃႇထိူၼ်ႇမႆႉၼႆ လူင်းမႃးၼႂ်းမိူင်းတႆးယူႇယဝ်ႉ။ တႄႇၼၼ်ႉမႃး လူတ်ႉၵႃးၵေႃႈ လိူင်ႇၼမ်မႃး၊ ပၢင်ၽိုၵ်းၽွၼ်ႉၼမ်ႉၵတ်ႉၵူၼ်းၼုမ်ႇၵေႃႈၼမ်၊ ပၢင်ၽိုၵ်းၽွၼ်ႉၶူးမေႃသွၼ်ၵေႃႈ ထၢင်ႇႁၢင်ႈႁဵတ်းမႃးလႄႈ ၸုမ်းၵူၼ်းၼုမ်ႇၵေႃႈ ငိၼ်းၸိုဝ်ႈသဵင်မၼ်းမႃး တေႃႇထိုင်ယၢမ်းလဵဝ်ၼႆႉယဝ်ႉ။ တေလႆႈဝႃႈ ဝၢႆးပီ 2012 ၼၼ်ႉ ဝၢၼ်ႈမိူင်းပိုတ်ႇပၢင်ႇ ၵၢၼ်မိူင်းလႅၵ်ႈလၢႆႈမႃးၼမ်တႄႉတႄႉယူႇယဝ်ႉ။ ထိုင်မႃးပီ 2015 လူင်းလၢႆးမိုဝ်းၵိုတ်းတိုၵ်း NCA ယဝ်ႉၵေႃႈ ထူဝ်းၼႃႈသိုၵ်းၶိုၼ်ႈပွတ်းႁွင်ႇ ထုင်ႉမၢဝ်းၸိူဝ်းၼႆႉသေ ၵွပ်ႈပေႃႇလသီႇလီလႄႈ ၵူၼ်းမိူင်းႁပ်ႉတွၼ်ႈႁၼ်လီ ၸႃႉၸပ်းယႃႈၵေႃႈ ဢဝ်ၽႅတ်ႈပၼ်၊ ၵူၼ်းၸပ်းယႃႈမၢင်ၵေႃႉ ထုၵ်ႇၶဝ်ၽႅတ်ႈပၼ် လႆႈလီၶိုၼ်ႈမႃးလႄႈ မၢင်ၵေႃႉယွၼ်းၶဝ်ႈသိုၵ်းၶဝ်၊ မၢင်ၵေႃႉၶွပ်ႈၸႂ်ၼိူဝ်ၶဝ်တႄႉတႄႉဝႃႈဝႃႈ။ ပေႃးပဵၼ်ၶီႈလဝ်ႈၶီႈယႃႈသေ မေႃးၸွမ်းၵိဝ်ႇၸွမ်းပွၵ်ႉ ႁွင်ႉဢိူဝ်ႈဢၵ်းဢၵ်း ၽႂ်လၢတ်ႈၵေႃႈဢမ်ႇထွမ်ႇ ၵႆႉလႄႇႁႃၽိတ်းၵၼ်ၼႂ်းပွႆးၸိူဝ်းၼၼ်ႉၵေႃႈ ၶူဝ်းလၢႆးၶဝ်ႁွင်ႉမႃးသင်ႇသွၼ်ၵွၼ်ႇ ၸင်ႇလႆႈယဝ်ႉ။ ၶူဝ်းလၢႆးထိုင်တီႈလႂ်ၵေႃႈ ၵႃႈၶၼ်ယႃႈမႃႉၶိုၼ်ႈ ၵွပ်ႈၶဝ်မီးပေႃႇလသီႇၽဵဝ်ႈမူၺ်ႉလႄႈ ၽႂ်ဢမ်ႇၸၢင်ႈမႃးသူင်ႇတၼ်းၶိုတ်းလႆႈသေ ၵႃႈၶၼ်ၶိုၼ်ႈထိုင် ၼိုင်ႈလုၵ်ႈ 500 တေႃႇထိုင် 800 ၵေႃႈမီးယဝ်ႉ။ မိူဝ်ႈလဵဝ် ဝၢႆးသေၶူဝ်းလၢႆးထွၼ်ဢွၵ်ႇၼႃႈတီႈပွတ်းႁွင်ႇယဝ်ႉၼႆႉ ယႃႈမႃႉၼိုင်ႈလုၵ်ႈၼႆႉ 150 ပျႃးၵူၺ်းယဝ်ႉ။ ပေႃႇလသီႇၶူဝ်းလၢႆးမၢင်လွင်ႈၼႆႉ လီတႃႇၵူၼ်းဝၢၼ်ႈၵူၼ်းမိူင်းတႄႉတႄႉဝႃႈဝႃႈသေတႃႉ ဢမ်ႇလီတႃႇၸုမ်းမၢင်ၸုမ်း ဢၼ်ၵႃႉယႃႈလႄႈ ၸင်ႇဝႃႈပီႈၼွင်ႉၵၼ် ပေႃးလႆႈဝႃႈ ၼႃႈတီႈသွၼ်ႉ ၵူၼ်းမိူင်းႁၢပ်ႇသွင်မႃႇသွင်ၵၢၼ်း ၼႆၸိူဝ်းၼႆႉမႃးယူႇယဝ်ႉ။ ပိူင်ပဵၼ်မႃးၸိူဝ်းပႃႈၼိူဝ်ၼႆႉ မၼ်းမိူၼ်ၵႂၢမ်းတႆးႁဝ်းမီးဝႆႉ ယိူၼ်ႉလႆႈပဵၼ်တႅင်ႈၶမ်း ဢမ်ႇယိူၼ်ႉလႆႈပဵၼ်လမ်းမႆႉ ၼႆၼၼ်ႉယူႇ။ ႁႅင်းတႃႇသိုၵ်းတႆးႁဝ်းတေတိုၵ်းၼၼ်ႉ မီးၵူၼ်းယူႇတၢင်းၼွၵ်ႈသေ တူၺ်းပွႆးၵူၺ်း ၶႂ်ႈႁႂ်ႈပိူၼ်ႈတိုၵ်းယူႇတိၵ်းတိၵ်း။ ၶိူဝ်းပိူၼ်ႈသိုၵ်းပိူၼ်ႈၵေႃႈ ၶႂ်ႈႁႂ်ႈႁဝ်းတိုၵ်းၶဝ် ႁႃလၢႆးႁႂ်ႈႁဝ်းတိုၵ်းၶဝ်ယူႇတႃႇသေႇၼၼ်ႉယဝ်ႉ။ ပေႃးတိုၵ်းၵေႃႈ တႃႇႁဝ်းတေလႆႈသင်ၼႆ ၵူၼ်းမိူင်းဢမ်ႇပွင်ႇၸႂ်။ ပေႃးတိုၵ်း တိုၵ်းၸုမ်းလႂ်ၵေႃႈယဝ်ႉ ပိူၼ်ႈတေႁူမ်ႈၵၼ်သေ မႃးတိုၵ်းႁဝ်းၼႆ ၵမ်ႈၼမ်တေႁူႉယူႇ။ ပေႃႇလသီႇတႃႇၶူဝ်းလၢႆးတေတိုၵ်းၼႆႉ ဢမ်ႇပႃးသိုၵ်းၸၢဝ်းၶိူဝ်းသေၸုမ်း။ သိုၵ်းၶူဝ်းလၢႆးပိုတ်ႇပၢင်တိုၵ်းၸူးၸုမ်းၼႆႉၸုမ်းၼၼ်ႉ ဢွၼ်တၢင်းၼႆ ဢမ်ႇတွၼ်ႈမီးသေပွၵ်ႈ။ ၶူဝ်းလၢႆးတိုၼ်းယုမ်ႇယမ်ဝႃႈ ပေႃးႁဝ်းၸၢဝ်းၶိူဝ်းၼင်ႇၵၼ် ၽွမ်ႉႁူမ်ႈၵၼ် ဢမ်ႇပၼ်ႁႂ်ႈပိူၼ်ႈသူၼ်သႂ်ၼင်ႁဝ်းၼႆ ႁဝ်းတိုၼ်းလႆႈမိူင်းၵွၼ်းၶေႃၼႆ ယုမ်ႇယမ်ဝႆႉၼၵ်းၼၵ်းၼႃၼႃမႃးတႄႉတႄႉဝႃႈဝႃႈ။ ဢၼ်ၵႂႃႇဢုပ်ႇၽူႈၼမ်းသိုၵ်းမၢၼ်ႈၼႆႉတႄႉ ဢုပ်ႇတႄႉလီယူႇ ဢဝ်ဢမ်ႇဢဝ် ႁဵတ်းၸွမ်းဢမ်ႇႁဵတ်းၸွမ်းၼႆၼၼ်ႉတႄႉ မၼ်းယူႇတီႈႁဝ်းၵူၺ်း။ သင်ဝႃႈဢမ်ႇဢုပ်ႇၼႆ ၽႂ်သမ်ႉတေတိုၵ်းၸွႆႈၶူဝ်းလၢႆး ပေႃးမၢၼ်ႈမႃးတိုၵ်းၶဝ် ၸုမ်းလႂ်လၢႆလၢႆ ဢၼ်တေတိုၵ်းၸွႆႈသိုၵ်းမၢၼ်ႈၼႆ လီၶႆႈၸႂ်တူၺ်းယူႇ။ ဢၼ်ၸုမ်းၶူဝ်းလၢႆးၶိုၼ်ႈဢုပ်ႇသိုၵ်းမၢၼ်ႈ ပွၵ်ႈလႂ်သေဢမ်ႇဝႃႈ ၵူၼ်းမိူင်းတႆးတူၵ်းတႅမ်ႇၵႂႃႇယွၼ်ႉၶဝ် လႆႈပၢႆႈယွၼ်ႉၶဝ် ဝၢၼ်ႈမိူင်းပဵၼ်သိုၵ်းပဵၼ်သိူဝ်မႃး ယွၼ်ႉၶဝ်ၵႂႃႇဢုပ်ႇၵုမ်ၼၼ်ႉသမ်ႉ မီးလၢႆပွၵ်ႈၼႆ လီထတ်းသၢင်တူၺ်းယူႇ။ လွင်ႈဢုပ်ႇၵုမ်တႄႉ ၽွၼ်းလီမၼ်း ႁူႉတေလႆႈတင်းသွင်ၽၢႆႇယူႇယဝ်ႉ။ ၼႂ်းၼၼ်ႉ ၽႂ်မေႃဢဝ် ၽႂ်လႅတ်းၵေႃႈ တေၸဵဝ်းၵႂႃႇလႅတ်းလႆႈဝႆး။ တီႈတိူၵ်ႈသုတ်းမၼ်း ႁဝ်းဢမ်ႇၵႂႃႇဢုပ်ႇၵေႃႈ ၵူၼ်းဝၢၼ်ႈပေႃးလႆႈပၢႆႈ သိုၵ်းႁဝ်းၵေႃႈ ပေႃးလႆႈထွႆယူႇယဝ်ႉ။ ယွၼ်ႉသင်လႄႈ ထွႆပွတ်းႁွင်ႇ ဢၼ်ဝႃႈၼၼ်ႉ ၽႂ်ၽႂ်ၵေႃႈ တေႁူႉယူႇ။ ၸူးၸႂ်ၶဝ်တႄႉ ႁိုဝ်ၶႂ်ႈထွႆ။ လွင်ႈဢၼ်ႁဵတ်းႁႂ်ႈၶူဝ်းလၢႆးဢမ်ႇထွႆၼၼ်ႉ သမ်ႉမီးသင်ၸွႆႈၶဝ်လႆႈလႃႇ ၼႆၵေႃႈ တေလႆႈဝူၼ်ႉယူႇယဝ်ႉ။ ပေႃးႁဝ်းဢမ်ႇၵႂႃႇဢုပ်ႇၵေႃႈ ၸုမ်းၸိူဝ်းဢမ်ႇႁၼ်လီၼိူဝ်ႁဝ်းၼၼ်ႉ တေၵႂႃႇဢုပ်ႇ။ မၼ်းပဵၼ်ၽႅၼ်မၢၼ်ႈဝူၼ်ႉဝႆႉပၼ်တင်းမူတ်းယဝ်ႉ။ ၼႂ်းၵႃႈသုမ်း တၵ်ႉၵသုမ်းၼႆႉ သုမ်းၼႃႈတီႈ တိုၵ်းဢဝ်ၶိုၼ်းလႆႈယူႇ။ သုမ်းၵၢၼ်သိုၵ်း ၵူၼ်းသိုၵ်းမီးထႅင်ႈယူႇ။ သုမ်းလွၵ်းၵၢၼ်မိူင်းၼႆႉ မိူၼ်တင်းဢဝ်ၶီႈတႃးၼႃႈၸိူဝ်ႉၶိူဝ်းသေဢမ်ႇၵႃး ၶဝ်ႈၸိုဝ်ႈဝႃႈပဵၼ်သိုၵ်းလၢႆလၢႆၵူၺ်းၼႆယဝ်ႉ။ ဢၼ်ၼႆႉၵေႃႈ ပဵၼ်ၶေႃႈထတ်းသၢင်ၵၢၼ်မိူင်း ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈ။ မႂ်ႇသုင်တင်းသဵင်ႈၶႃႈ။